မၼ်းမိူၼ်ၼင်ႇ ဢၼ်ဝႃႈ ၸဝ်ႈသြႃႇသုၶမ်းႁဝ်းႁေႃးဝႃႈ ၶုၼ်ႁေႃၶမ်းၵိၼ်ႁၢမ်းမူၵ်းၼႆႉ တၵႃႇႁဝ်းၶဝ် ယၢမ်ႈငိၼ်းယူႇယဝ်ႉ။ ဢဝ် ယၢမ်ႈငိၼ်း ယၢမ်ႈငိၼ်းၼႃႇၼေႃႈ။ ၶုၼ်ႁေႃၶမ်းပႃးၼႃႇ ႁဝ်းၶိုၼ်း ဢၼ်ၼႆႉ ဢပုမ်ႇၼႆႉ ပႆႇယဝ်ႉၼႃႇ ႁဝ်းၶိုၼ်းၵႂႃႇထႅင်ႈ ဢပုမ်ႇမၼ်းၼႃႇ ၵမ်းႁဝ်းၶိုၼ်းမႃးၶိုၼ်း။ ႁဵတ်းၸိူင်ႉၼႆ ၵမ်းၼႆႉ ၶုၼ်ႁေႃၶမ်းၼႆႉ မၼ်းၵႂႃႇတိုၵ်းသိုၵ်းၵႂႃႇလႄႈ မၼ်းသုမ်းသိုၵ်းၵႂႃႇၼႃႇ မၼ်းသုမ်းသိုၵ်းၵႂႃႇလႄႈ ၵမ်းၼႆႉ ၵႂႃႇလႂ်လႂ်ၼႆႉ ၵႂႃႇတူၵ်းၼႂ်းထိူၼ်ႇၼႃႇ မီးယူႇၵူၼ်းၽၢၼ်ၼႃႇ တီႈၼင်ႈတီႈပုၼ်ႉဝႆႉ ဢဝ်ႁဵတ်းၶိုၼ်းဝႆႉ သမ်ႉဢဝ်မုၵ်ႉၼႆႉမႃးႁဵတ်း မႃးမူၵ်းႁႂ်ႈလႆႈလဵင်ႉၶုၼ်ႁေႃၶမ်းၼႆႉ မၼ်းၵေႃႈဢမ်ႇႁူႉဝႃႈပဵၼ်ၶုၼ်ႁေႃၶမ်း ၸႂ်ႈႁႃႉ။ ပေႃးႁိုဝ်တၢင်းဝႃႈ ပေႃးႁဝ်းတွင်ႉမႆႈၼႆ ၵိၼ်သင်ၵေႃႈၸွင်ႇဝၢၼ် တၵႃႇၶဝ်ဝႃႈ ဝၢၼ်ၼေႃႈ မၼ်းၵိၼ်ႁၢမ်းမူၵ်းၵေႃႈဝၢၼ်ၼေႃႈ ဝၢၼ်ၼေႃႈၼႆ။ မၼ်းထၢမ်ဝႃႈ ဢီႈသင်ဢၼ်ၼႆႉၼႆ ၶုၼ်ႁေႃၶမ်းထၢမ် ပဵၼ်ႁၢမ်းမူၵ်းၶႃႈၸဝ်ႈၼႆႉ ဢလူဝ်း မႂ်းႁဵတ်းလၢတ်ႈပိူၼ်ႈ ၶုၼ်ႁေႃၶမ်းၵိၼ်ႁၢမ်းမူၵ်းလႄႈ မၼ်းလီၼႆ ၸႂ်ႈႁႃႉ။ မႂ်းပၼ်ၶႂၢမ်းမၼ်ႈၵဝ်ၼႃႇ။ ဢေႃႈၶႃႈ ၶႃႈပၼ်ၶႂၢမ်းမၼ်ႈၶႃႈ။ ပေႃးဝႃႈပိူၼ်ႈလၢတ်ႈပိူၼ်ႈၼႆ ဢမ်ႇလႆႈၼႃႇ။ ဢေႃႈၶႃႈ ဢမ်ႇလၢတ်ႈၶႃႈ။ ၵူၺ်း ၽိူဝ်ႇၶုၼ်ႁေႃၶမ်းမိူဝ်းၶိုၼ်းဢဝ်ၼႆၼႃႇ ယိၼ်းလႄႈၼႆ ၶႂ်ႈလၢတ်ႈၼႃႇ ၶႂ်ႈလၢတ်ႈၼႄပိူၼ်ႈဢဝ်ၼႃႇ။ ဢေႃႈ ပေႃးဝႃႈပိူၼ်ႈဝႃႈ ယႃႇလၢတ်ႈၼႆ ၶႅၼ်းၶႂ်ႈလၢတ်ႈၼႃႇ။ ႁဝ်းလၢတ်ႈၼႄသူၵူၺ်း ယႃႇလၢတ်ႈၼႄၽႂ်ၼႃႇ။ ၶႂ်ႈလၢတ်ႈၼႄၵေႃႈ ႁဝ်းလၢတ်ႈၼႄသူၵူၺ်းၼႃႇ ယႃႇလၢတ်ႈၼႄ။ မၢင်ပွၵ်ႈၼႆႉ ပိူၼ်ႈတွင်ႈလႆႈတႅၵ်ႇမၼ်းၼႃႇ။ မၼ်းၼႆႉၵေႃႈ မိူၼ်ၼၼ်ၼႃႇ။ ႁဵတ်းၼႆၵေႃႈ ၵမ်းၼႆႉ ၽိူဝ်ႇၵႂႃႇသူၼ်ၼႆႉ သမ်ႉလိူၵ်ႈလႄႈ သမ်ႉမီးမႆႉၵူင်ဢၼ်ၼႃႇ။ မႆႉဢၼ်ၼၼ်ႉ သမ်ႉၵူင်ဝႆႉ။ မၼ်းၵေႃႈ ၵႂႃႇၶိတ်းၵူဝ်ၼႆၵေႃႈ ဢဝ်သူပ်းၼႆႉ သႂ်ႇတီႈၵူင်မႆႉၼႆႉဝႃႈ ၶုၼ်ႁေႃၶမ်းၵိၼ်ႁၢမ်းမူၵ်း ၶုၼ်ႁေႃၶမ်းၵိၼ်ႁၢမ်းမူၵ်းၼႆ။ ပေႃးၵူၼ်းၵူၼ်းၼႃႇ ပေႃးလႆႈဝႃႈၵေႃႈ ပေႇၸႂ်ၵၼ်ၼႃႇ။ ၸွင်ႇပေႇ ပေႇ။ ပေႃးႁဝ်းၶႂ်ႈလၢတ်ႈလႆႈ ပေႃးဢမ်ႇလႆႈလၢတ်ႈ ၸွင်ႇလႆႈပေႇၸႂ်။ မၼ်းၵေႃႈပေႇၸႂ်ၵႂႃႇၼၼ်ႉၼႃႇ။ ၵေႃႈၼၼ်ႉၼႃႇ ၽိူဝ်ႇလႆႈလၢတ်ႈဢေႃႈ။ ႁဵတ်းၼႆၵေႃႈ မၼ်းလိူၵ်ႈလႄႈ ၽွင်းမိူင်းၶဝ်သမ်ႉမႃးႁေၵေႃႈ မႃးလိူၵ်ႈမႆႉ တႃႇတေမိူဝ်းႁဵတ်းၵွင်ဢႃႈၼႃႇ ၸႂ်ႈႁႃႉ။ မႃးႁဵတ်းၼႆၵေႃႈ ၵမ်းၼႆႉ ဢဝ်မႃးၽတ်း ၼႂ်းၶႅမ်ႉႁဝ်းၼၼ်ႉၼႆႉ ဢဝ်မိူဝ်းႁဵတ်းၵွင်ၼႆႉ ၽိူဝ်ႇၽတ်းမိူဝ်းၵေႃႈ ပေႃးလႆႈထၢၵ်ႇၼမ်မၼ်းၼႃႇၼေႃႈ။ ၵူႈၵူင်မီးဝႆႉၼႃႇၼႃႇ။ ၽိူဝ်ႇမိူဝ်းႁၢႆႇၼႂ်းႁေႃၵမ်းၼႆႉ သဵင်ၵွင်ၼႆႉ ၶုၼ်ႁေႃၶမ်းၵိၼ်ႁၢမ်းမူၵ်း ၶုၼ်ႁေႃၶမ်းၵိၼ်ႁၢမ်းမူၵ်း ဢွၵ်ႇမႃးၸိူင်ႉၼၼ်ၼႃႇ။ ၵမ်းၼႆႉ ၼႆႉၵေႃႈ ၸဝ်ႈသြႃႇၼႆႉၵေႃႈ မိူၼ်ၼၼ်ၼႃႇဝႃႈ မၼ်းၶႂ်ႈလၢတ်ႈၼႄပိူၼ်ႈဝႃႈ ဢဝ်ႁိၼ်လုင်းၼႆႉၵွႆၵေႃႈ မၼ်းၸၢင်ႈလၢတ်ႈ မီးၽႂ်ထွမ်ႇၼၼ်ႉၼႃႇ။ ႁဵတ်းၼႆၵမ်းၼႆႉၼႆႉ ၸဝ်ႈသြႃႇၼႆႉဝႃႈၸိူင်ႉႁိုဝ် သင်တူဝ်တႄႉၵေႃႈ ႁၼ်ၵေႃႈ ဢမ်ႇသူင်ႇသိမ်းဢဝ် ႁႃလၢတ်ႈဢၼ်ၼႆႉၼႆဝႃႈ ႁဵတ်းမႃးၵျွင်းၼင်ႇၵၼ်ၼႆႉ ႁႃၶတ်းၸႂ်ႁဵတ်းၼႆႉ မႃးဢုတ်ႇသဵင်ႈပဵၼ်ႁဵင်လုၵ်ႈ 999 ၼႆႉ လီမူတ်းၼႆဝႃႈ။ ၵူၺ်းၵႃႈ ဢၼ်ၼႆႉ လုၵ်ႈၼႆႉ ဢမ်ႇလီၼႆၼႆႉ ၸႂ်ႁဝ်းၵေႃႈ ဢမ်ႇလီၼႆဝႃႈ။ ဢမ်ႇႁူႉၼႆ လီထိုင်ၼႆ ၸဝ်ႈသြႃႇဝႃႈၸိူင်ႉၼႆ။ ၵႃႈၼႆႉ ပဵၼ်တႆးၵေႃႉ ပဵၼ်ပႃႇမွၵ်ႉၶၼႆႉ သမ်ႉပဵၼ်ၵူၼ်းၼင်ႈၽြႃး ၵူၼ်းၵႅင်ႉၽြႃးၼိုင်ႈၵေႃႈ သမ်ႉမႃးၸႂ်ႈၸဝ်ႈသြႃႇႁဝ်းၼႆဝႃႈ 1000 ၼႆႉ 999 လုၵ်ႈၼႆႉ ပေႃးလီယဝ်ႉၼႆဝႃႈ။ ၸဝ်ႈသြႃႇႁဝ်း လိုမ်းတူၺ်းဢၼ်လီၶႃႈယူဝ်ႉၼႆဝႃႈ။ ၸႂ်ႈႁႃႉ။ ဢၼ်လီၼႆႉ မီးလၢႆလုၵ်ႈ လုၵ်ႈလဵဝ်ၵူၺ်း ၵူၺ်းၵႃႈဝူၼ်ႉဢၼ်လီၼၼ်ႉၼႆႉ ၵွပ်ႈပိူဝ်ႈၸိူင်ႉၼၼ် ၸႂ်ၸဝ်ႈသြႃႇ မၼ်းၵတ်းယဵၼ်ၶႃႈ ဝႃႈၼၼ်ၶႃႈၼႆ။ တၵႃႇၵေႃႈ သမ်ႉမေႃလၢတ်ႈၼၼ်ႉၼႃႇ။ ပေႃးၵႂႃႇဝႃႈ ၸဝ်ႈသြႃႇ မၼ်းၵတ်းယဵၼ်ၼႆ ယွၼ်ႉၸဝ်ႈသြႃႇ ႁဵတ်းၼႆၶႃႈလႄႈၼႆၼႆႉ ၸွင်ႇလႆႈယွမ်းႁပ်ႉလႆႈ။ ပေႃးၵေႃႈ သမ်ႉမေႃလၢတ်ႈၼၼ်ႉလႄႈ ၸဝ်ႈသြႃႇႁဝ်းၶႃႈၼႆႉ 999 လုၵ်ႈၼၼ်ႉလီႁေ လုၵ်ႈၵေႃႈဢမ်ႇလီၼႄႇ။ ၸႂ်ၸဝ်ႈသြႃႇ မၼ်းၵတ်းယဵၼ်ၼႆ ယွၼ်ႉပိူဝ်ႈဢၼ်လုၵ်ႈၼႆႉၵေႃႈ ဢမ်ႇၶႂ်ႈလႃႈ။ ၸဝ်ႈသြႃႇ ၶိုၼ်းဝူၼ်ႉတူၺ်း ဢၼ်ၸဝ်ႈသြႃႇႁဵတ်းဢၼ်လီၼႆႉ မီးၼမ်ၼမ်ၸႂ်ၶႃႈၼႆ။ လုၵ်ႈၸႂ်တႄႉ တၵႃႇႁဝ်းဝႃႈၼႆဝႃႈၼႃႇ။ ဢဝ်ၸႂ်ဢမ်ႇၸႂ်ႈ။ မူၼ်ႈၸိူင်ႉၼႆ မၢင်ပွၵ်ႈၼႂ်းၸၢတ်ႈပၢၼ်ႁဝ်းၵေႃႈ ပဵၼ်ၸိူင်ႉၼႆ ပွၵ်ႈဝႃႈ မႄႈႁဝ်းၶဝ်ဝူၼ်ႉတူၺ်း ၵူၼ်းၼႂ်းႁိူၼ်းႁဝ်းၵေႃႈ မီးၸိူင်ႉၼႆ ဢၼ်လီၶဝ်ၼႆႉ မီးပဵၼ်သိပ်းဢႃႈ။ ၵူၺ်းၵႃႈ ႁၼ်ဢၼ်ႁၢႆႉၶဝ် မီးၼိုင်ႈဢၼ် ၸႂ်ႈႁႃႉ။ မၼ်းၵေႃႈႁၼ်ဢၼ်ႁၢႆႉၶဝ်ၼႃႇ၊ ပေႃးၵႂႃႇႁၼ်ဢၼ်ႁၢႆႉၶဝ် ၶဝ်ၵေႃႈမႃးႁၼ်ဢၼ်ႁၢႆႉၶဝ် မိူၼ်ၵၼ်ၼၼ်ႉၼႃႇ။ ႁဵတ်းၸိူင်ႉၼႆၼႃႇ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈၼႆ ပေႃးႁဝ်းၶႂ်ႈမီးတၢင်းသိူဝ်းၸႂ်ၼႆၼႆႉ ႁႂ်ႈထူၺ်းပၼ်လွင်ႈလီဢၼ်ၼႆႉ။ ၼႂ်းၸၢတ်ႈပၢၼ်ႁဝ်းၵေႃႈ မီးလွင်ႈလီၼမ်ၼႃႇ။ ႁိူၼ်းႁဝ်းၵေႃႈမီး၊ ၵႃးႁဝ်းၵေႃႈမီး၊ လူတ်ႉႁဝ်းၵေႃႈမီး မူၵ်ႇတႅၵ်ႇၼႃႇ၊ လုၵ်ႈလၢင်းႁဝ်းၵေႃႈမီးၼႃႇ။ ႁဝ်းတူၺ်းဢၼ်လီၸိူင်ႉၼႆၼႆႉ ၸႂ်ႁဝ်းသိူဝ်းမႃး။ ၵေႃႈၼႆ ပေႃးၵႂႃႇတူၺ်း ၵူၼ်းၼႂ်းႁိူၼ်းႁဝ်းၵေႃႈၼႃႇ ဢၼ်လီၶဝ်ၼၼ်ႉ ၵေႃႈတူၺ်းဢၼ်လီၶဝ်ၼႃႇ။ ဢေႃႈ တီႈၼၼ်ႈၼႆႉ ၶဝ်ႁဵတ်းၵၢၼ်ၶွင်ၶဝ်ၽၵ်းဢိူဝ်ႈ၊ တီႈၼႆႈၶဝ်ၵေႃႈႁဵတ်းၵၢၼ်ၼၼ်ႉၸိူင်ႉၼႆဢိူဝ်ႈ၊ ၵေႃႉၼႆႉသမ်ႉလီၸိူင်ႉၼႆ ၵေႃႉၼႆႉသမ်ႉလီၸိူင်ႉၼႆ ၵေႃႉၼႆႉလီၸိူင်ႉၼႆ ဢလူဝ်း ပဵၼ်ဢၼ်လီၵႂႃႇမူတ်းမူတ်းဢႃႈ။ ဢၼ်လီပျေႃႇၼႆႉ တေမီးၼိုင်ႈဢၼ်ၵူၺ်းဝႃႈ။ ဢွင်ႈၸႂ်ႈဢမ်ႇၸႂ်ႈ။ ပေႃးတူၺ်းၸိူင်ႉၼႆၼႆႉ ႁဝ်းၵတ်းယဵၼ်ၸႂ်ၵႂႃႇၵမ်းလဵဝ်ဝႃႈ။ ဢွင်ႈၵတ်းယဵၼ် ၵတ်းယဵၼ်ဢိူဝ်ႈ ၵတ်းယဵၼ်။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈၼႆၼႃႇ ဢွင်ႈပေႃးႁဝ်းၵႆႉၵႂႃႇတူၺ်းတီႈဢၼ်ဢိတ်းၼၼ်ႉႁေလႄႈ ၸႂ်ႁဝ်းမၼ်းၵတ်းယဵၼ်ၵႂႃႇ။ ၵမ်းၼႆႉ ပေႃးႁဝ်းတေမူၼ်ႉမေးဝႃႈ ၼႃႇ တေမူၼ်ႉမေးၵၼ်ၼႆႉ ၼႂ်းႁိူၼ်းၵေႃႈလီ ၼႂ်းဝၢၼ်ႈၼႂ်းသူၼ်ၵေႃႈလီ ၼႂ်းမိူင်းၵေႃႈလီၼႆႉ ပေႃးႁဝ်းလၢတ်ႈၼႆၼႆႉ ယႃႇပေၵိုင်ႉၵၢင်ႉၵႂႃႇလၢတ်ႈဢၼ်ယုပ်ႈယွမ်းၶဝ်ၵမ်းလဵဝ်ဝႃႈၼႆ။ ဢၼ်လီၶဝ်ၼၼ်ႉၼႃႇ ပေႃးၶႂ်ႈမူၼ်ႉမေးတီႈၵႃႈၼႆႈ ဢမ်ႇလီၼႆၼႆႉ ယႃႇပေၵႂႃႇဝႃႈ ဢၼ်ၼႆႉဢမ်ႇလီ ယႃႇပေႁဵတ်းၸိူင်ႉၼႆၼႆဝႃႈ။ ႁႂ်ႈႁဵတ်းသင်လႃႇ ပေႃးၼႆၸိုင်ၼႆ ႁႂ်ႈလၢတ်ႈပၼ်ဢၼ်လီၶဝ်ၼႆႉ သၢမ်ဢၼ်ဝႃႈ လီသုတ်းမၼ်းၼႃႇ။ ပေႃးဢၼ်လီသၢမ်ဢၼ်ၼႆႉ ၸွင်ႇၵိုင်ႇဢၼ်ႁၢႆႉၼိုင်ႈဢၼ်ၼၼ်ႉၼႃႇ။ ပေႃးတေမူၼ်ႉမေးၵူၼ်းၼိုင်ႈၵေႃႉ လုၵ်ႈလၢင်းႁဝ်းၼိုင်ႈၵေႃႉၼႆႉ ႁဝ်းတေလၢတ်ႈ ႁဝ်းတေယုပ်ႈယွမ်းၶဝ်ၼၼ်ႉၼႆႉ ႁဝ်းလၢတ်ႈပၼ်လွင်ႈလီၶဝ်။ ၼိုင်ႈ မၼ်းၸမ်ႉ ပေႃးပဵၼ်လုၵ်ႈႁဵၼ်းၼေႃႈ ဢလူဝ်ႇ ၸၢႆးၶတ်းၸႂ်လိၵ်ႈၼႃႇၼေႃႈ။ မႄႈႁဝ်းယွင်ႈယေႃးတႄႉတႄႉ လုၵ်ႈၸၢႆးၵဝ်ၼႆႉ ၶတ်းၸႂ်လိၵ်ႈတႄႉတႄႉ။ ဢလူဝ်ႇ လုၵ်ႈၸၢႆးၵဝ်ၼႆႉ လၵ်းလႅမ်ၼႃႇ ဢလူဝ်ႇ ထွမ်ႇၵႂၢမ်းႁႄ ၵႂႃႇၵေႃႈဢမ်ႇၵႂႃႇလိၵ်ႈလိၵ်ႈ မႃးၵေႃႈဢမ်ႇမႃးလိၵ်ႈ ၸိူင်ႉၼႆၼႆႉ မႄႈၸူမ်းၼႃႇ။ ၶေႃႈမၢႆသၢမ် ဢေႃႈ လုၵ်ႈၸၢႆးၵဝ်ၼႆႉ တူၺ်းလူး လဝ်ႈဝႃႈလဝ်ႈၼႆႉ တူၺ်းလူး သမ်ႉပေႃးမီးႁၢင်ႈတႅၵ်ႈဢဝ်ၼႆၼႆႉ လၢတ်ႈပၼ်လွင်ႈလီၶဝ်သၢမ်လွင်ႈ ၸႂ်ႈႁႃႉ။ ပေႃးယဝ်ႉၵေႃႈ ႁဝ်းဢၼ်ႁဝ်းၶႂ်ႈမီး ႁဝ်းၸင်ႇၶႂ်ႈၶိုၼ်းဝႃႈ ဢၼ်လုၵ်ႈၸၢႆးၵိၼ်ႁေလႄႈ မၢင်ပွၵ်ႈၼႆႉ ၵိၼ်ၶဝ်ႈဢမ်ႇသဵင်ႈၼႆႉ မႄႈဝႃႈတႄႉ ပေႃးၵိၼ်သဵင်ႈထိုင်လႆႈ ၶႅပ်းၶႅပ်းမႃးၼႆ ၼႆၼႃႇ။ ဢၢဝ်း ပေႃးတႃႇပွၵ်ႈမႃးလႆႈ ၶဝ်ၵိၼ်သဵင်ႈသဵင်ႈၵမ်းလဵဝ်ဢႃႈၼႆ။ ႁဵတ်းသင်လႄႈဝႃႈၼၼ်ၼႆ ပွင်ႇဝႃႈ ဢေႃႈ ၶဝ်ၼႆႉၼႆႉ မႄႈႁဝ်း ပေႃႈႁဝ်း ယွင်ႈႁဝ်းၼႆႉ သၢမ်ဢၼ်ၼၼ်ႉၼႃႇ ၸႂ်ႈႁႃႉ။ ၶဝ်မီးႁႅင်းၶၢမ်ႇတႃႇတေႁပ်ႉဢဝ်လႆႈဝႃႈၼႆ။ ပေႃးၵႂႃႇဝႃႈၼၼ် ၸၢႆးဢမ်ႇၵိၼ်ၶဝ်ႈဢၼ်ၼၼ်ႉၼႆႉ လုၵ်ႈၸၢႆးၵဝ်ၼႆႉၵေႃႈ ပေႃးဢမ်ႇလႅတ်း လုၵ်ႈၶဝ်ႈၵေႃႈဢမ်ႇသဵင်ႈ မၼ်းၼႆၸိုင်ၼႆႉ ၶဝ်ဢမ်ႇမီးဢၼ်ၼႆႉ ၶဝ်ပဵၼ်ၸႂ်တေႃးသၵႂႃႇ ၸႂ်လမ် ႁဵတ်းၸိူင်ႉၼႆဝႃႈ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈၼႆၼႆႉ လွင်ႈလီလီၼႂ်းၸၢတ်ႈပၢၼ် ၼႂ်းမုင်ႉႁူဝ်ႁိူၼ်းၼႃႇ မၼ်းၼမ်ၼႃႇၼႆႉ။ ပေႃးႁဝ်းၶႂ်ႈၵတ်းယဵၼ်ၵေႃႈၼႆၸိုင်ၼႆႉ ဢၼ်တၢင်းသုတ်းၼႆႉ ဝူၼ်ႉတူၺ်းဢၼ်လီလီၼႆႉ ႁဝ်းမီးပၢႆးယူႇလီၶႅမ်ႉ ၸႂ်ႈႁႃႉ။ ႁဝ်းမီးၼႃႈႁိူၼ်းဢၼ်ဢုၼ်ႇၸႂ် မီးၸဝ်ႈၽူဝ်ဢၼ်ဢုၼ်ႇၸႂ် မီးၼၢင်းမေးဢၼ်ဢုၼ်ႇၸႂ် မီးလုၵ်ႈလၢင်းဢၼ်ၵတ်ႉၶႅၼ်ႇလိၵ်ႈ မီးလုၵ်ႈလၢၼ်ဢၼ်ၵတ်ႉၶႅၼ်ႇ မီးႁိူၼ်း မီးယေး ဢွင်ႇၸႂ်ႈဢမ်ႇၸႂ်ႈ မီးပီႈမီးၼွင်ႉ မီးၵူၼ်းၼႂ်းဝၢၼ်ႈၼၼ်ႉၼႃႇ ႁၵ်ႉဢွမ်ၵၼ်ၼႃႇ ဢၼ်ၼႆႉပဵၼ်လွင်ႈလီလၢႆလၢႆ။ ပေႃးတူၺ်းၸိူင်ႉၼၼ်ၼႆ မီးႁႅင်းၸႂ်မႃး ၸွင်ႇပဵၼ်ပဵၼ်။ ပေႃးဢမ်ႇတူၺ်းၸိူင်ႉၼၼ်ၼႆ ၸႂ်လဵၵ်ႉၵႂႃႇၼႆ ႁဝ်းဝႃႈ ၽူႈတႅၵ်ႈၶႂ်ႈလႆႈထူင်လုၵ်ႈၼႆလႄႈ ပႆႇတၼ်းလႆႈၼႆ မိူၼ်ၸိူင်ႉဝႃႈ ၼႂ်းၸၢတ်ႈပၢၼ်ၼႆႉ ဢမ်ႇမီးသင်ဢိတ်းဢေႃႈ ပဵၼ်ၵူၼ်းၽၢၼ်လူင်ဝႆႉ ထၢင်ႇဝႆႉၸိူင်ႉၼၼ်။ တီႈတီႈၼႆႉ ထူင်ႁဝ်းၼမ်မႃးၼမ်ၼႃႇ မၢင်ပွၵ်ႈဝႃႈၼႆ ၶူဝ်းၼႆႉ ၶႂ်ႈလႆႈၼမ်ၼႃႇ ၸုပ်ႇၼႆႉတႃႇပွႆးၼႆႉ ၸုပ်ႇၼႆႉတႃႇပွႆးၼႆႉ ၼႆဝႃႈၼႃႇ။ ၵေႃႈလႆႈ ၽူႈမႃးတူၺ်းၼႆ မီးၶူဝ်းတႃႇၼိုင်ႈဢေႈ ၶူဝ်းပေႃးတဵမ်ပိၵ်ႉ မၢင်ပွၵ်ႈလႄႈၼႃႇ။ ဢၼ်ၼႆႉၵေႃႈ ပိူဝ်ႈသင်ၼႆ ၼႆဝူၼ်ႉဝႃႈ ႁဝ်းဢမ်ႇႁၼ် ႁဝ်းလိုမ်းႁူမ်ၸူမ်းမႃးၼႆ။ မိူၼ်ၼင်ႇၸဝ်ႈၶဝ်ၼႆႉ သင်ႇၵၢၼ်းမီးသၢမ်ၸုမ်ႇၸႂ်ႈ မွၵ်ႈသီပဵၼ်သီလဵဝ်ၼႃႇ။ ႁဝ်းလၢႆႈၵေႃႈ ပဵၼ်ထၢင်ႇဝႃႈ ႁဝ်းဢမ်ႇလၢႆႈ။ ၸဝ်ႈၶဝ်တႄႉ ဢမ်ႇလႆႈလိူၵ်ႈၼမ်မႃးၼႃႇ။ တႄႉလႄႈ သင်ႇၵၢၼ်းမႃးၼိုင်ႈၸုမ်ႇၵေႃႈ ဢမ်ႇငၢႆႈဢမ်ႇလႃႈ။ ႁဵတ်းၼႆ ၸဝ်ႈၶဝ်ၸူမ်းၸွမ်းမႃးၼႃႇ။ မိူဝ်ႈၼႆႉတႄႉၵေႃႈ ဢၼ်ၶႂ်ႈၽၢၵ်ႇတွၼ်ႈပၼ် တၵႃႇႁဝ်းၶဝ်တႄႉၵေႃႈ လွင်ႈဝႃႈ တီႈၵတ်းယဵၼ်ၼႆႉ လူဝ်ႇသွၵ်ႈႁႃတီႈၵႆဝႃႈ ပုတ်ႉထၶမ်းၽြႃးပဵၼ်ၸဝ်ႈ သွၼ်ႁဝ်းၼႃႇ မီးၼႂ်းၸႂ်ႁဝ်းၼႆႉယဝ်ႉဝႃႈ။ ပေႃးႁဝ်းၸႂ်လမ် 10 ပွၵ်ႈၼႆႉ ဢူဝ်ႇၶေႇ မိူဝ်ႈၼႆႉ ႁဝ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇႁေ ႁဝ်းၸႂ်လမ်ၵဝ်ႈပွၵ်ႈ ပေႃးၼႆၸိုင် ႁဝ်းၵတ်းယဵၼ် ၸမ်မႃးထႅင်ႈဢၼ်ၼၼ်ႉ။ ပေႃးဝႃႈႁဝ်းၸႂ်လမ် 10 ပွၵ်ႈၼႆႉ ႁဝ်းယွမ်းလႆႈပဵၼ်ၵႂႃႇႁႃႈပွၵ်ႈၼၼ်ႉၼႆႉ ၶိုဝ်းၵတ်းယဵၼ်ၸမ်မႃးထႅင်ႈဢဝ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁွမ်မိုဝ်းဝႃႈ ၸွမ်းၸဝ်ႈႁဝ်း ဢၼ်ၶူးပေႃႈသိၼ်ထမ်း မုၸ်ႉၸုမ်ႉသွၼ်ႁဝ်းၼႆႉၼႃႇ ႁဝ်းၶိုၼ်းမႃးသွၼ်တၵႃႇႁဝ်း လေႃးၽၼမ် လေႃးၽၼမ် တုၵ်ႉၶၼမ် တုၵ်ႉၶၼမ် လေႃးၽဢေႇ လေႃးၽဢေႇ တုၵ်ႉၶဢေႇ တုၵ်ႉၶဢေႇ ဢမ်ႇမီးလေႃးၽ ဢမ်ႇမီးလေႃးၽ ဢမ်ႇမီးတုၵ်ႉၶယဝ်ႉၼေႃႈ ဢမ်ႇမီးတုၵ်ႉၶယဝ်ႉၼေႃႈ တေႃးသၼမ် တေႃးသၼမ် တုၵ်ႉၶၼမ် တုၵ်ႉၶၼမ် တေႃးသဢေႇ တေႃးသဢေႇ တုၵ်ႉၶဢေႇ တုၵ်ႉၶဢေႇ ဢမ်ႇမီးတေႃးသ ဢမ်ႇမီးတေႃးသ ဢမ်ႇမီးတုၵ်ႉၶယဝ်ႉၼေႃႈ ဢမ်ႇမီးတုၵ်ႉၶယဝ်ႉၼေႃႈ မႃႇၼၼမ် မႃႇၼၼမ် တုၵ်ႉၶၼမ် တုၵ်ႉၶၼမ် မႃႇၼဢေႇ မႃႇၼဢေႇ တုၵ်ႉၶဢေႇ တုၵ်ႉၶဢေႇ ဢမ်ႇမီးမႃႇၼ ဢမ်ႇမီးမႃႇၼ ဢမ်ႇမီးတုၵ်ႉၶယဝ်ႉၼေႃႈ ဢမ်ႇမီးတုၵ်ႉၶယဝ်ႉၼေႃႈ ၸႂ်ၶီႈၵေႉၼမ် ၸႂ်ၶီႈၵေႉၼမ် တုၵ်ႉၶၼမ် တုၵ်ႉၶၼမ် ၸႂ်ၶီႈၵေႉဢေႇ ၸႂ်ၶီႈၵေႉဢေႇ တုၵ်ႉၶဢေႇ တုၵ်ႉၶဢေႇ ဢမ်ႇမီးၸႂ်ၶီႈၵေႉ ဢမ်ႇမီးၸႂ်ၶီႈၵေႉ ဢမ်ႇမီးတုၵ်ႉၶယဝ်ႉၼေႃႈ ဢမ်ႇမီးတုၵ်ႉၶယဝ်ႉၼေႃႈ ႁူမ်ၸူမ်းၼမ် ႁူမ်ၸူမ်းၼမ် တၢင်းသိူဝ်းၸႂ်ၼမ် တၢင်းသိူဝ်းၸႂ်ၼမ် ႁူမ်ၸူမ်းဢေႇ ႁူမ်ၸူမ်းဢေႇ တၢင်းသိူဝ်းၸႂ်ဢေႇ တၢင်းသိူဝ်းၸႂ်ဢေႇ ဢမ်ႇမီးလွင်ႈႁူမ်ၸူမ်း ဢမ်ႇမီးလွင်ႈႁူမ်ၸူမ်း ဢမ်ႇမီးတၢင်းၵတ်းယဵၼ်ယဝ်ႉၼေႃႈ ဢမ်ႇမီးတၢင်းၵတ်းယဵၼ်ယဝ်ႉၼေႃႈ ဝူၼ်ႉၵုသူဝ်ႇၼမ် ဝူၼ်ႉၵုသူဝ်ႇၼမ် ၵတ်းယဵၼ်ၼမ် ၵတ်းယဵၼ်ၼမ် ဢမ်ႇဝူၼ်ႉၵုသူဝ်ႇ ဢမ်ႇဝူၼ်ႉၵုသူဝ်ႇ ဢမ်ႇမီးတၢင်းၵတ်းယဵၼ်ယဝ်ႉၼေႃႈ ဢမ်ႇမီးတၢင်းၵတ်းယဵၼ်ယဝ်ႉၼေႃႈ ႁဵတ်းၵၢၼ်လီၼမ် ႁဵတ်းၵၢၼ်လီၼမ် သိူဝ်းၸႂ်ၼမ် သိူဝ်းၸႂ်ၼမ် ႁဵတ်းၵၢၼ်လီဢေႇ ႁဵတ်းၵၢၼ်လီဢေႇ သိူဝ်းၸႂ်ဢေႇ သိူဝ်းၸႂ်ဢေႇ ဢမ်ႇႁဵတ်းၵၢၼ်လီ ဢမ်ႇႁဵတ်းၵၢၼ်လီ ဢမ်ႇမီးတၢင်းသိူဝ်းယဝ်ႉၼေႃႈ ဢမ်ႇမီးတၢင်းသိူဝ်းယဝ်ႉၼေႃႈ။ ဢၼ်ၼႆႉၼႆႉ တၢင်းၼႃႈၼၼ်ႉၼႆႉပဵၼ် ၶူးပေႃႈသိၼ်ထမ်းမုၼ်းၸုမ်ႉႁဝ်း သွၼ်တႃႇသေႇၼႃႇ။ ဢၼ်တၢင်းလင်ၼႆႉ ႁဝ်းၶိုၼ်းမႃးၽိူမ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ မိူဝ်ႈတၼ်းဝၼ်းမိူဝ်ႈၼႆႉ တႃႇႁဝ်းတေၵတ်းယဵၼ်ၸႂ်ၼၼ်ႉၼႆႉ မီးတီႈၸႂ်ႁဝ်းၼႆႉ။ ပေႃးႁဝ်းတေၸႂ်လမ်မႃး မိူၼ်ၸႂ်ႁဝ်းမႃး တူဝ်ၸဝ်ႈၵဝ်ႇမိူၼ်ၸဝ်ႈၵဝ်ႇၵေႃႈလီ ပိူၼ်ႈမိူၼ်ၸႂ်ႁဝ်းၵေႃႈလီၼႆႉ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉဢႃႈၼႃႇ။ ယႃႇပေၸႂ်လမ်။ ပေႃးၸႂ်လမ်ၼႆ ႁဝ်းႁၢင်ႈၸႃႉ ၸူဝ်ႈထဝ်ႈ ဝႃႈယူႇလီၵေႃႈ ဢမ်ႇၶႅမ်ႉဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ႁဝ်းဢမ်ႇၵတ်းယဵၼ်၊ ပေႃးၶႂ်ႈၵတ်းယဵၼ် ပေႃးၼႆၸိုင်ၼႆ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ၊ ယႃႇပေၸႂ်လမ် ယႃႇပေၸႂ်လမ် ယႃႇပေၸႂ်လမ်။ ဢၼ်ၵေႃႈဢမ်ႇၸႂ်လမ်ၼၼ်ႉ ဢမ်ႇၸႂ်ႈတွၼ်ႈတႃႇပိူၼ်ႈၼႃႇ၊ တွၼ်ႈတႃႇၵဝ် တွၼ်ႈတႃႇတူဝ်ၸဝ်ႈၵဝ်ႇ ၵတ်းယဵၼ်ၼႆ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈတၼ်းမိူဝ်ႈၼႆႉ ၽၢၵ်ႇတွၼ်ႈၼိုင်ႈ တၵႃႇႁဝ်းၶဝ် ႁႂ်ႈဢွၼ်ၵၼ်မီးလွင်ႈၵတ်းယဵၼ်ၸႂ် သိုဝ်ႈၽႂ်တၼ်းမၼ်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။